ၶဵင်ႇၽီၼမ်လိူဝ်သေ ၶဵင်ႇပပ်ႉလႄႈ မိူင်းႁဝ်းၼႆႉ ဢမ်ႇၶိုၼ်ႈယႂ်ႇ မၵ်းမီး ပေႃးဝႃႈထႅင်ႈၶေႃႈၵေႃႈ ဢမ်ႇႁူႉ ၼူၵ်ႇတိုဝ်ႉ ဢမ်ႇယဵၼ်ငႄႈ ၽိတ်းၵၼ်ၼႃႇ လႆႈဝႃႈၼၼ်ၼႃႇၼေႃႈ။ ၶေႃႈၵႂၢမ်းၼႆႉတႄႉၵေႃႈ တေပဵၼ်ၵူၼ်းၸိူဝ်းဢမ်ႇယုမ်ႇၽီ လႄႈ လၢတ်ႈႁႂ်ႈၵေႃႈဢမ်ႇႁူႉ။ ၵူၺ်းၵႃႈၼႆႉ ႁဝ်းၵေႃႈ ႁပ်ႉၶၢမ်ႇ လွင်ႈၸိူဝ်းၼႆႉ ယွၼ်ႉမီးလွင်ႈၵၢၼ်ႁဵၼ်း ယွၼ်ႉမီးပပ်ႉလိၵ်ႈပပ်ႉလၢႆးၼမ် လႄႈ ဢမ်ႇႁူႉ ၼူၵ်ႇတိုဝ်ႉၼႆႉ ႁဝ်းၵေႃႈႁပ်ႉၶၢမ်ႇတႄႉ။ မိူဝ်ႈၼႆႉ မီးဝၼ်းလၵ်းလၵ်းလၢႆလၢႆဢၼ် တေပဵၼ်ဝၼ်းသင်ၼႆႉ လွင်ႈယႂ်ႇတႃႇႁဝ်း ဢဝ်တႄႉ ပဵၼ်ဝၼ်းသင်ၼႆႉ ႁဝ်းမႃးၼင်ႈၵၼ်ၼင်ႈၵျွင်းတီႈၼႆႈၼႆႉ တီႈၵျွင်းႁႆးၼွႆႉ ၸႄႈဝဵင်းႁူဝ်ပူင်း ထုင်ႉသၢႆၵႄႈၼမ်ႉပွၼ်ၼႆႉ 3 ပီတဵမ်မိူဝ်ႈၼႆႉယဝ်ႉ။ 3 ပီတဵမ်မိူဝ်ႈၼႆႉဢႃႈ ၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉႁဝ်းၼႆႉ ဢၼ်ႁဝ်းသႂ်ႇၸႂ်ႁႂ်ႈပိူၼ်ႈၵေႃႈ ၼိုင်ႈ ပဵၼ်ၵၢၼ်ႁဵၼ်း၊ သွင်ၵေႃႈ ပဵၼ်ၵၢၼ်ႁဵၼ်းဢႃႈ၊ သၢမ်ၵေႃႈ ပဵၼ်ၵၢၼ်ႁဵၼ်းဢႃႈ။ ဢၼ်ႁဝ်းၼပ်ႉယမ်ၵၼ်ယူႇ ၼပ်ႉယမ်ၵၼ်ယူႇ ဝႆႈသႃယူႇ ၼင်ႇဝႆႈသႃၽြႃးပဵၼ်ၸဝ်ႈၵေႃႈ ယွၼ်ႉၼပ်ႉယမ်ပိင်ႇၺႃႇ။ ယွၼ်ႉၸိူင်ႉၼၼ်လႄႈ ဢၼ်ၼႆႉႁဝ်းၵေႃႈ ၵဵဝ်ႇၵပ်းလူၺ်ႈၵၢၼ်ႁဵၼ်းၼႆႉတႄႉ ႁဝ်းတိုၼ်း ဝႆႉလွင်ႈယႂ်ႇ ဝႆႉလွင်ႈယႂ်ႇတႄႉ ၼေႃႈ။ ပိၵ်ႉသမ်ႉဝႃႈ မိူဝ်ႈလဵဝ်ၼႆႉ ႁဝ်းပိုတ်ႇဝႆႉ လၵ်းသုတ်ႇမႂ်ႇၼႆသေတႃႉၵေႃႈ ၼင်ႇႁိုဝ် ၼမ်ႉၵတ်ႉၶဝ် ယႃႇပေယုပ်ႈယွမ်း တႄႉၵေႃႈ ၵႃႈၼင်ႇပွင်ပဵၼ်လႆႈၼႆႉ ႁဝ်းၵေႃႈလႆႈသွၼ်ယူႇ။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ၼႆႉတႄႉ လူဝ်ႇမႆႈၸႂ် မႆႈၸႂ်။ မိူဝ်ႈလဵဝ် ႁဝ်းဝႃႈသွၼ်လိၵ်ႈတႆးဢဝ်ၼႆလႄႈ ၼေႃႈ ပပ်ႉၵေႃႈသိုဝ်ႉမႃးယဝ်ႉ ဢၼ်လူဢၢပ်ႈၵျွင်းၼႆၵေႃႈ သိုဝ်ႉဢၢပ်ႈၵေႃႈဢၢပ်ႈယဝ်ႉ။ ပေႃးဝႃႈၵႂႃႇဢၢပ်ႈၵျွင်း သီႇႁႃႈႁဵင်ၵေႃႈ လူဝ်ႇလႆႈသႂ်ႇ လူဝ်ႇလႆႈသႂ်ႇဢဝ်ဢႃႈ မိုၼ်ႇၵေႃႈ လူဝ်ႇလႆႈသႂ်ႇဢဝ်ဢႃႈ။ တေႃႈၼင်ႇႁဝ်းၵႂႃႇသွၼ်လိၵ်ႈပိူၼ်ႈ ၼိုင်ႈလိူၼ် သွင်သၢမ်မိုၼ်ႇၵေႃႈ ႁဝ်းယင်းသႂ်ႇဢႃႈ။ ပေႃးဢၼ်ၼႆႉ တႃႇႁဝ်းလိၵ်ႈတႆးႁဝ်းတႄႉ သမ်ႉဢမ်ႇၶႂ်ႈသႂ်ႇ သမ်ႉဝႃႈတိုတ်ႉၶဝ်ႈယၢမ်းၵႂႃႇ တိုတ်ႉၵႂႃႇတိုတ်ႉၶိုၼ်းၼႆၵေႃႈ ဢမ်ႇထုၵ်ႇလီပဵၼ် ဢမ်ႇၶႂ်ႈႁႂ်ႈပဵၼ် တိုၼ်းဝႃႈဢမ်ႇထုၵ်ႇလီပဵၼ်ၼၼ်ႉၼႃႇ။ ယႃႇပေဝူၼ်ႉသွင်ပွၵ်ႈ ပေႃးၵၢၼ်ႁဵၼ်းၶဝ် ၵၢၼ်ၵုသူဝ်ႇၸိူဝ်းၼႆႉတႄႉ ပေႃးဢမ်ႇၸႂ်ႈဝႃႈႁဵတ်းၵေႃႈႁဵတ်းတႄႉ ဢၼ်ၼႆႉႁဝ်းၶႂ်ႈပဵၼ်တႄႉ။ ဢၼ်ၼႆႉၵဵဝ်ႇၵပ်းလူၺ်ႈလွင်ႈၵၢၼ်ႁဵၼ်းၼၼ်ႉၼေႃႈ။ ပေႃးငိုၼ်းၸိူဝ်းၼၼ်ႉလႆႈမႃးၼႆၵေႃႈ ႁဝ်းတေလႆႈဢဝ်သိုဝ်ႉၶိုၼ်းတႃႇတႅမ်ႈပဵၼ်ပုၼ်ႈၸိူဝ်းၼႆႉၼႄႇ။ ၼၼ်ႉၵေႃႈ ၸလိပ်းၵႂႃႇမႃးၼႄႇ ပပ်ႉလူၼႄႇ မိူဝ်ႈလဵဝ်ပပ်ႉလူတီႈၵျွင်းႁဝ်း ထၢမ်တီႈၸဝ်ႈသၢင်ႇၶဝ်ဢႃႈ လူယဝ်ႉမူတ်းယဝ်ႉဢႃႈ 200 လိူဝ်ၼႆႉ။ ပေႃးၸိူင်ႉၼၼ် ႁဝ်းလူဝ်ႇသိုဝ်ႉထိုင်ပပ်ႉဢႃႈ ပပ်ႉလူၶဝ် 200 လိူဝ်ၼႆႉ ပေႃးဢမ်ႇၵႂႃႇယိမ်ဢဝ်တီႈပိူၼ်ႈၼႆႉ ဢမ်ႇလႆႈလူဢႃႈ။ ဢၼ်လူဝ်ႇသိုဝ်ႉၵေႃႈ မီးထႅင်ႈတင်းၼမ်ၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၵႂႃႇဢၢပ်ႈၵျွင်း 5,000 ၵေႃႈ လူဝ်ႇဢၢပ်ႈၵမ်းလဵဝ်ဢႃႈ။ ပေႃးတႃႇတေယုၵ်ႉယွင်ႈၶူးသွၼ်မၼ်း ထုၵ်ႇလီယုၵ်ႉယွင်ႈၶဝ်ၸိူင်ႉႁိုဝ်ၼႆၵေႃႈ ႁႂ်ႈသႂ်ႇ ၼႆၵေႃႈ လူဝ်ႇလႆႈသႂ်ႇၵမ်းလဵဝ် ယႃႇပေဝူၼ်ႉ ယႃႇပေတိုၵ်ႉ ၵေႃႈတိုၵ်ႉၶိုၼ်းဢႃႈ။ ပေႃးပဵၼ်ၵၢၼ်ႁဵၼ်းၼႆႉ ႁဝ်းၼၼ်ႉ ပေႃးၶႂ်ႈလၢတ်ႈၼမ်ၼႆၵေႃႈ ပေႃးၶႂ်ႈၸႂ်ႁိတ်းဢႃႈၼႃႇ ပေႃးၶႂ်ႈၸႂ်ႁိတ်း ၶေႃႈလဵဝ် ၶႂ်ႈပဵၼ်ၸိူင်ႉၼၼ်ၼႆႉ ဢေႃႈ 5,000 ၵေႃႈ 5,000 10,000 ၵေႃႈ 10,000 လူဝ်ႇတွၼ်ႈၶိုၼ်းၶူးသွၼ်မၼ်းၼႆႉ ၸိူင်ႉၼႆ မၼ်းမီး ၵၢၼ်ႁဵၼ်းၼႆႉ ဢၼ်ၼႆႉ ႁဝ်းလႆႈဝႆႉလွင်ႈယႂ်ႇ ယဝ်ႉၵေႃႈ ပေႃးၵဵဝ်ႇၵပ်းလူၺ်ႈလွင်ႈၵၢၼ်ႁဵၼ်းၵၢၼ်သွၼ်ၸိူဝ်းၼႆႉတႄႉ ႁဝ်းၵေႃႈသွၼ်မႃး ယူႇမႃးၼႂ်းတူင်ႇဝူင်းၵၢၼ်ႁဵၼ်း ပဵၼ်ႁူဝ်သိပ်းပီမႃးၼေႃႈလႄႈ ႁဝ်းတႅပ်းတတ်း တင်း ဢၼ် ၵူၼ်းတၢင်ႇၵေႃႉတႅပ်းတတ်းၼၼ်ႉ တိုၵ်ႉတေဝႃႈ ႁဝ်းဢမ်ႇမႅၼ်ႈလႆႈႁူဝ်ပၢၵ်ႇတဵမ်ၵေႃႈ ႁဝ်းယုမ်ႇယမ်ဝႃႈ မၼ်းတေမႅၼ်ႈၼမ်လိူဝ်ယူႇ တေမႅၼ်ႈၼမ်လိူဝ်ယူႇ ၵူၼ်း ပေႃးမီးၵၢၼ်ႁဵၼ်းၼၼ်ႉ ႁဝ်းတေယုမ်ႇယမ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ် ပေႃးၵဵဝ်ႇၵပ်းလူၺ်ႈလွင်ႈၵၢၼ်ႁဵၼ်းၼႆႉ ဢမ်ႇၶႂ်ႈႁႂ်ႈထိူင်း ၼေႃႈ လုၵ်ႈဢွၼ်ႇၵေႃႈ ဢမ်ႇၶႂ်ႈႁႂ်ႈပွႆႇလွင်းလဵၼ်ႈ ၶိင်ႇလိုဝ်ႈမၼ်းၵေႃႈ မၼ်းမီးယူႇဝႆႉ ၶိင်ႇလိုဝ်ႈမၼ်းၵေႃႈ မၼ်းမီးယူႇ လိူၼ်ၼိုင်ႈဝၼ်း မိူၼ်ၸိူင်ႉဝႃႈ သွၼ်တင်းဝၼ်းၵေႃႈ ဢမ်ႇၸႂ်ႈၼေႃႈ ၶိင်ႇလိုဝ်ႈမၼ်းမီးၼႆႉ ၵဵဝ်ႇၵပ်းလူၺ်ႈလွင်ႈႁုၼ်ႈမုၼ်းၶဝ်ၵေႃႈ ႁဝ်းၵေႃႈလႆႈတူၺ်းလႆႈႁဵၼ်းဝႆႉဝႆႉ ၶဝ်ထုၵ်ႇလီလိုဝ်ႈၸိူင်ႉႁိုဝ် ၶဝ်ထုၵ်ႇလီလဵၼ်ႈၸိူင်ႉႁိုဝ် ယွႆႈၵၼ်ၼႆၼႆႉ မၼ်းသွၼ်လႆႈမွၵ်ႈၵႃႈႁိုဝ် ဢၼ်ၼၼ်ႉၼေႃႈ။ ယဝ်ႉၵေႃႈ ပေႃးပဵၼ်တၢင်ႇလွင်ႈထႅင်ႈၵေႃႈ ၶႂ်ႈႁႂ်ႈမေႃပွင်ႇၸႂ် မေႃႁူႉတီႈႁူႉတၢင်းၵၼ် မၢင်ၸိူဝ်းၸိူဝ်းၼေႃႈ မၢင်ၸိူဝ်းၸိူဝ်း ၶဝ်တေ ယႃႇပေဝူၼ်ႉဝႃႈ မၼ်းပဵၼ်ၸဝ်ႈသြႃႇႁဝ်းလူင် မၼ်းၵိၼ်ၶဝ်ႈၵိၼ်သွမ်းႁဝ်းလႆႈယူႇဝႆႉလူင် ၼႆ တီႈၸိူဝ်းၼႆႉတႄႉ ယႃႇပေဝူၼ်ႉ ၼေႃႈ။ ယွၼ်ႉမီးသင်ႇၵၢၼ်းႁႂ်ႈလႆႈဝႃႈ ႁဝ်းဝႆႈၵႂႃႇၼႆၵေႃႈ ယႃႇပေဝူၼ်ႉ။ ပေႃးဢမ်ႇယုမ်ႇပိင်ႇၺႃႇၵၼ်ၸိူဝ်းၼႆႉတႄႉ ပေႃးဝႃႈဢမ်ႇယုမ်ႇ ပေႃးဢမ်ႇၼပ်ႉယမ်ၼေႃႈ ပိင်ႇၺႃႇၸိူဝ်းၼႆႉ ယႃႇပေဝႆႈတႄႉၼေႃႈ။ မၢင်ပွၵ်ႈလႆႈၶဝ်ႈ ၼႂ်းၵၢၼ်ၼႂ်းၵျွင်း ပေႃးၵႂႃႇလီလီတဵမ်ယုင်ႈၼေႃႈ မၢင်ပွၵ်ႈလႆႈ ပႅတ်ႈၸေႈၵႂႃႇၸိူဝ်းၼၼ်ႉၼႆႉ ၼၼ်ႉၵေႃႈ ၵိၼ်ၸိူဝ်းလိူဝ်ၸရႃႇ ယဝ်ႉၵေႃႈ ပႅတ်ႈဝူၺ်ႇၸိူဝ်းၼၼ်ႉၼႆႉ လၢတ်ႈဢဝ်ဝႆႉၼေႃႈ လၢတ်ႈဢဝ်ဝႆႉ။ ၼၼ်ႉၵေႃႈ လုတ်ႇလႅၼ်းယႃႈၼႆႉၼေႃႈ။ ပေႃးပဵၼ်ၶႅၵ်ႇတၢင်ႇမဵဝ်းတႄႉၵေႃႈ ႁဝ်းဝႃႈဝႆႉၵွၼ်ႇ။ ပေႃးပဵၼ်တၵႃႇႁဝ်းၼႆႉဝႃႈၼႆ ပေႃးမႃးႁဵတ်းၸိူင်ႉၼၼ်တီႈၵျွင်းၼႆႉ ႁဝ်းလၢတ်ႈလႆႈပေႃးယဝ်ႉ ႁဝ်းဢမ်ႇၶႂၢင်ႉပၼ် ၼႆႁဵတ်းဢဝ်ဝႆႉ မၢင်ၵေႃႉၵႂႃႇ ၵူႈၵေႃႉၼႆႉ ယႃႇပေႁဵတ်းၼေႃႈ။ ပေႃးမုၼ်ၸဝ်ႈဝႃႈဢမ်ႇႁဵတ်းၼႆၵေႃႈ ယႃႇပေႁဵတ်း ပေႃးၶတ်းၼႆ ပိူၼ်ႈဝႃႈ မၼ်းလီ။ ပေႃးမုၼ်ၸဝ်ႈဝႃႈလီၵေႃႈလီ မုၼ်ၸဝ်ႈဝႃႈဢမ်ႇလီၵေႃႈဢမ်ႇလီဝႃႈ မုၼ်ၸဝ်ႈၼႆႉႁဵတ်းလီႁဵတ်းၸႃႉလႆႈ ၸိူင်ႉၼင်ႇပၢင်ဝႃႈၸိူင်ႉၼႆ။ ၵဵဝ်ႇၵပ်းလွင်ႈတႅပ်းတတ်းမၢင်မဵဝ်းၼေႃႈ ပိူင်တႅၵ်ႈဝႆႉဝႃႈ ၵူၼ်းလူႉႁၢႆတၢႆၵႂႃႇ ၸွမ်းႁူၺ်ႈၸွမ်းလွႆႁေ ၶႂ်ႈဢဝ်မႃးလုမ်းလႃးၼႂ်းဝၢၼ်ႈ ထၢမ်တူၺ်းမုၼ်ၸဝ်ႈ မုၼ်ၸဝ်ႈတေဝႃႈႁိုဝ်။ မုၼ်ၸဝ်ႈဝႃႈ ပေႃးမုၼ်ၸဝ်ႈဝႃႈဢမ်ႇလႆႈၼႆၵေႃႈ ဢမ်ႇလႆႈတႄႉ ယႃႇပေဢဝ်မႃးဝႃႈ ပေႃးဢဝ်မႃးၵေႃႈပဵၼ်တႄႉဝႃႈၼႃႇၼေႃႈ။ ပေႃးမုၼ်ၸဝ်ႈဝႃႈလႆႈၵေႃႈလႆႈဝႃႈ မၢင်မဵဝ်းမဵဝ်း ၶေႃႈတႅပ်းတတ်းဢၼ်ၵဵဝ်ႇၵပ်းလွင်ႈၽိင်ႈထုင်းၵေႃႈ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၵႂႃႇၶတ်းမုၼ်ၸဝ်ႈၵေႃႈဢမ်ႇလႆႈၼေႃႈ။ လူဝ်ႇလႆႈယုမ်ႇယမ်မၼ်းၼေႃႈ သေမဵဝ်းမဵဝ်း မၼ်းၵေႃႈတေႁူႉတေၶႅၼ်ႇႁေ ၵူၼ်းတၢင်ႇၵေႃႉၵေႃႈ မၼ်းမီးယူႇဝႆႉလႄႈ မေႃၵူႈမဵဝ်းၵေႃႈၼေႃႈ။ ပေႃးၵုမ်ႇၵႂႃႇၶတ်း ပေႃးဢမ်ႇထွမ်ႇဢဝ်သူပ်းၵႂၢမ်းမုၼ်ၸဝ်ႈၼေႃႈ ပေႃးဢမ်ႇႁူႉၶိင်ႇႁူႉၶၢဝ်း မၢင်လဵဝ်လႆႈ ပေႃးၽိတ်းမုၼ်ၸဝ်ႈ ပေႃးဝႃႈသိုဝ်ႈသိုဝ်ႈ ပေႃးတၢႆၵေႃႈ ဢမ်ႇလႆႈမုၼ်ၸဝ်ႈၼၼ်ႉၼႃႇ ၽႂ်မၼ်းတေၵႂႃႇႁေႃးၼေႃႈ။ မုၼ်ၸဝ်ႈၼႆႉ သင်ပေႉပိူၼ်ႈလႆႈ ပေႉပိူၼ်ႈလႆႈ ႁဝ်းၵေႃႈ ဢၼ်ၼႆႉ ႁဝ်းၼႆႉ ႁဝ်းဢမ်ႇၶႂ်ႈႁဵတ်းၸိူင်ႉၼၼ်ၼေႃႈ။ ဢမ်ႇၶႂ်ႈႁဵတ်းၸိူင်ႉၼၼ် ယွၼ်ႉပိူဝ်ႈၸိူင်ႉၼၼ် မၢင်ပွၵ်ႈမၢင်လၢႆ ပေႃးၵဵဝ်ႇၵပ်းလွင်ႈၵၢၼ်သွၼ်လုၵ်ႈဢွၼ်ႇၵေႃႈလီ ၵၢၼ်ႁဵၼ်းၸိူင်ႉၼႆၵေႃႈလီ ပေႃးပဵၼ်ၸဝ်ႈသၢင်ႇႁဝ်းတႄႉ ႁဝ်းတေလႆႈဢဝ်ႁဝ်းဝႃႈ မီးပွင်ႇ ၸဝ်ႈသၢင်ႇႁဝ်းလူဝ်ႇၸႂ်ႉႁဵတ်းၸိူင်ႉၼၼ်ၸိူင်ႉၼႆ လူဝ်ႇၸႂ်ႉႁဵတ်းမဵဝ်းမဵဝ်းၼႃႇ။ ၼႆၵမ်းၼႆႉသမ်ႉဝႃႈ ၵူဝ်လုၵျွင်း ၵူဝ်သြႃႇမႃႉဝႃႈ ႁဵတ်းႁိုဝ် မၼ်းပဵၼ်ၸဝ်ႈသၢင်ႇႁဝ်းဢႃႈ။ မႃးသိုဝ်ႈသိုဝ်ႈ ႁဝ်းၶႂ်ႈသွၼ်တီႈၵျွင်းတင်းဝၼ်းၵေႃႈ လူဝ်ႇလႆႈဢဝ်ဝႃႈ ၵူၺ်းၵႃႈ ႁဝ်းဢမ်ႇဢဝ်သွၼ် ပေႃးၶဝ်တိုၵ်ႉသွၼ် ယွၼ်ႉပိူဝ်ႈႁၢင်ႈၼႆ ဢၼ်သွၼ်မႃးၸိူင်ႉၼၼ်ၵေႃႈ မၼ်းပီယၢဝ်းၶၢဝ်းႁိုင်ဢႃႈ ႁဝ်းဢမ်ႇၸၢင်ႈၶတ်းၶႂၢင်ၵၼ်။ ပွၵ်ႈပွၵ်ႈ ႁူဝ်ၼႆႉ ၵူဝ်ၵူၼ်းတၢင်ႇၵေႃႉႁေ ဝႄႈၵူဝ်မုၼ်ၸဝ်ႈ ၽိတ်းၸႂ်ႁႃႉၼႆ ပေႃးဝူၼ်ႉၵၼ်ၼၼ်ႉၼႆ မႅၼ်ႈပိူင်ဢႃႈ။ ၼေႃႈ သိုဝ်ႈသိုဝ်ႈ သြႃႇမႃႉၵေႃႈလီ ပူႇၵၢင်ႉၵေႃႈလီ ႁူဝ်မူၵေႃႈလီ မၼ်းၵေႃႈလႆႈယူႇၶိုၼ်းတီႈတႂ်ႈမုၼ်ၸဝ်ႈ။ သုမ်းၼႆႉလူဝ်ႇၵႂႃႇၵူဝ်တၢင်ႇမဵဝ်းဢႃႈ။ ဢဝ်သိုဝ်ႈသိုဝ်ႈ ပေႃးၵဵဝ်ႇၵပ်းလွင်ႈသင်ႇလွင်ႈသွၼ်ၸဝ်ႈသၢင်ႇ ႁဝ်းၶႂ်ႈၸႂ်ႉၸိုဝ်ႈ ႁဝ်းၶႂ်ႈႁဵတ်းၸိုဝ်ႈၵေႃႈ မီးတီႈႁဝ်းမူတ်းဢႃႈ။ ၼႆႉၵေႃႈ ယၢမ်ႈႁူပ်ႉမႃး ယူႇႁႃႈၽူင်းၵျီးၼႆႉ တီႈၶလီး သြႃႇမႃႉၼႆႉ တႃႇၼႆႉ ပႆတႅင်ႇပၢတ်ႇ ဢလူမ်ႉၽိဝ်ႇ ဢလူမ်ႉမၼ်းတူၺ်းၼေႃႈ။ တူႈလူးလႄႈ တူႈလူးတိၼ်ၼႆႉ ၸင်ႇၵွင်ႉၵွင်ႉတီႈမူတ်း တႄႉမႄႈ ဆရာတော် လိုအပ်တဲ့အချိန်၊ ခိုင်းဖို့ လိုအပ်တဲ့အချိန်ကတော့ ဒါ ဆရာတော် ဆုံးဖြတ်ပိုင်ခွင့်ရှိတယ်။ ဆရာတော်က ကူညီတယ်။ အဲဒါကြောင့် သင်ကြားရေးနဲ့ ပတ်သက်ပြီးတော့ ဘုန်းဘုန်းက ဘယ်လို သင်ချင်တယ်၊ ဘယ်လို ခိုင်းချင်တယ်၊ ဘယ်လို လုပ်စေချင်တယ်ဆိုတာ ဘုန်းဘုန်းပဲ ဦးစားပေးရမှာပေါ့နော်။ ၶႂ်ႈဝႃႈၼႆ တေလႆႈဢဝ်ႁဝ်းဝႃႈ မၢင်မဵဝ်းမဵဝ်း ႁဝ်းၵေႃႈ တိုတ်းၶဵင်ႈၵၼ်ၼႃႇ၊ ႁဝ်းၵေႃႈ ပွႆႇသွၼ်ၼႆၼႃႇ ၼႆၵေႃႈ ၵူၺ်းၵႃႈ မၢင်မဵဝ်းၼႆႉ ဢၼ်သင်ႇဢၼ်သွၼ်ၼႆႉ ႁဝ်းၽၢင်ႉသတိလႆႈ လိူဝ်ပေႃႈမႄႈမၼ်းၵူၺ်း ႁဝ်းၵေႃႈလႆႈလဵပ်ႈႁဵၼ်းၼႄ သေသေၶိုၼ်းၵေႃႈ ၵဵဝ်ႇၵပ်းလွင်ႈလုၵ်ႈဢွၼ်ႇ။ ၵူၼ်းမၢင်ၵေႃႉမၼ်း တေလႆႈမေႃၵိူတ်ႇ မေႃလဵင်ႉ ၵူၺ်းၵႃႈ တေလႆႈႁႂ်ႈႁူႉ ႁႂ်ႈမေႃ ႁႂ်ႈယႃႇပေပဵၼ်ၵူၼ်းမိူၵ်ႈၵူၼ်းလိူင်ႇၼၼ်ႉ မီးတီႈသြႃႇသမႃးမၼ်းဢေႃႈ။ ၵူၼ်းမၢင်ၵေႃႉသမ်ႉသွၼ်လႆႈ ႁႂ်ႈပေႃးလီ ပေႃးလၵ်းလႅမ်လႆႈ လူႉပေႃးဢမ်ႇၸႂ်ႈသြႃႇသမႃး။ သြႃႇမႃးၵေႃႈလီ မၼ်းသွၼ်ႁႂ်ႈႁူႉႁႂ်ႈမေႃလႆႈ။ ႁဝ်းပဵၼ်မုၼ်ၸဝ်ႈသြႃႇမၼ်းၵေႃႈလီ သွၼ်ႁႂ်ႈႁူႉႁႂ်ႈမေႃလႆႈဢႃႈ။ ယွၼ်ႉပိူဝ်ႈၸိူင်ႉၼၼ် ၵဵဝ်ႇၵပ်းလွင်ႈၵၢၼ်ႁဵၼ်း ယဝ်ႉၵေႃႈ ပေႃးၵၢၼ်လူႇၵၢၼ်တၢၼ်းၼႆႉၵေႃႈ မီးတီႈဝႃႈၼေႃႈ၊ မီးတီႈဝႃႈ ၸဵမ်ၶဝ်ႈသွမ်းၽၵ်းသွမ်း ၸဵမ်သၢင်ႇၵၢၼ်း ၸဵမ်တီႈယူႇတီႈသဝ်းတႄႉၵေႃႈ မီးတီႈဝႃႈ။ ယဝ်ႉၵေႃႈ ၸူမ်းၼႃႇ ႁဝ်းၵေႃႈ မဵတ်ႉတႃႇၵူၺ်း။ ၵူၺ်းၵႃႈ တၢင်ႇၸိူဝ်ႉတၢင်ႇလွင်ႈ လွင်ႈတႅပ်းတတ်းမၢင်မဵဝ်းတႄႉၵေႃႈ ၼႆႉ ဢၼ်ၼႆႉတႄႉ ယႃႇပေၶႂ်ႈၵႂႃႇပူၼ်ႉမုၼ်ၸဝ်ႈ တီႈလႂ်ၵေႃႈယဝ်ႉ တီႈလႂ်ၵေႃႈယဝ်ႉ ၵေႃႈၶတ်းမုၼ်ၸဝ်ႈၼၼ်ႉ ၸိူင်ႉၼၼ်မၼ်းလီ ယဝ်ႉၵေႃႈ ၼေႃႈ ၼႆႉၵေႃႈ ယၢမ်ႈႁၼ်မုၼ်ၸဝ်ႈတင်းလၢႆ တင်းၵုင်းလိူဝ်ၼၼ်ႉ ႁဵတ်းၶိုၼ်း ၼေႃႈ။ ၸိုင် သုၵ်ႉသၵ်ႉၵႂႃႇ ႁဝ်းၵေႃႈဢမ်ႇႁူႉလီလီ။ ပေႃးႁဵတ်းၸိူင်ႉၼၼ် ပေႃးမုၼ်ၸဝ်ႈၸႂ်လမ်တႄႉၵေႃႈ ၵမ်းႁဵတ်းၸိူင်ႉပိူင်ၼၼ်ႉၼႆၵေႃႈ သုၵ်ႉသၵ်ႉ။ ၵူၺ်းၵႃႈ ႁဝ်းတေဢမ်ႇမီးပၼ်ႁႃထိုင်တၢၼ်ႇၼၼ်ႉ ၵူၺ်းၵႃႈ မၢင်ပွၵ်ႈမၢင်လၢႆး ႁဝ်းဝႃႈ ၶႂ်ႈလၢတ်ႈဢူဝ်ႈ ၶႂ်ႈသင်ႇၶႂ်ႈသွၼ်ဢူဝ်ႈ ပေႃးဝႃႈ တၢင်ႇတီႈတၢင်ႇတၢင်းၵေႃႈ ပေႃးမီးၼႆၵေႃႈ ၶႂ်ႈပွင်ႇၸႂ်ၸိူင်ႉၼၼ်။ ၼႆႉမၼ်းပဵၼ်ဝၼ်း ဢၼ်ႁဝ်းမႃး ၼင်ႇၵၼ်ၼင်ႇၵျွင်းတီႈၼႆႈ တဵမ် 3 ပီ ၼႆလႄႈ ႁဝ်းၵေႃႈလၢတ်ႈ ယဝ်ႉၵေႃႈ လွင်ႈတၢင်းမၢင်လွင်ႈၼႆႉ မၼ်းၵေႃႈၸၢင်ႈၵႂႃႇမိူၼ်ၼႂ်းတၢင်ႇမိူင်းတၢင်ႇဝၢၼ်ႈၼေႃႈ။ ပၼ်ႁႃၼႂ်းဝၢၼ်ႈၼႆႉၵေႃႈ ဢမ်ႇလီဢဝ်ဢွၵ်ႇၼႂ်းဝၢၼ်ႈ တၢင်ႇၼွၵ်ႈဝၢၼ်ႈ။ ၵူၺ်းၵႃႈ ပေႃးပဵၼ်ၵၢၼ်ႁဵၼ်းၼႆႉ ႁဝ်းၸႅၵ်ႇၼႄ ၸႅၵ်ႇၽႄပၼ်ၵၼ်လၢႆဢႃႈ။ ၼႆႉမၼ်းပဵၼ်ၵၢၼ်ႁဵၼ်း ၵၢၼ်တူၺ်းထိုင်လုမ်းလႃး ၵၢၼ်ၸတ်းၵၢၼ်လုၵ်ႈဢွၼ်ႇၼႆႉ မၼ်းပၼ်ႁႃမၼ်းၸၢင်ႈမိူၼ်ၵၼ်ၼႆႉ ႁဝ်းၵေႃႈ ႁဝ်းၵႄႈလိတ်ႈၸွႆႈၵၼ်လႆႈၼႃႇ။ ၼႂ်းပၼ်ႁႃတႄႉ မီးလွင်ႈၵၢၼ်ႁဵၼ်းမၢင်မဵဝ်းၵူၺ်း ၵူၺ်းၵႃႈ တၢင်ႇလွင်ႈၼႆႉ ၸိူင်ႉႁဝ်းဝႃႈၼၼ်ႉ မီးတီႈဝႃႈ ၵၢၼ်လူႇၵၢၼ်တၢၼ်းၼႆႉၵေႃႈ ထုင်ႉႁဝ်းလၢပ်ႈႁဝ်းၼႆႉလႄႈ ၼေႃႈ ၸဵမ်ၶႅၵ်ႇၵေႃႈလီ ပိူၼ်ႈတေပဵင်းပေႃးႁၼ်ၸႂ် ႁဝ်းၵေႃႈပဵင်းပေႃးႁၼ်ၸႂ် ၵျေႃႇၼႃႇ ၸူမ်းသိူဝ်းၼႃႇဝႆႉ ပေႃးတၵႃႇ ပေႃးၸိူဝ်းဢၼ်ဝႃႈငၢႆႈၵေႃႈငၢႆႈတႄႉ ၸိူဝ်းဢၼ်တေဢမ်ႇလၢတ်ႈလႆႈၵေႃႈ တေဢမ်ႇၸၢင်ႈမီးၵႂႃႇ ၵႃႈႁၵ်ႉမီးၵူႈဝၢၼ်ႈ ၵႃႈယၢၼ်မီးၵူႈမိူင်းၼႆႉ ဢၼ်ၼႆႉမၼ်းပဵၼ်တၵႃႇႁဝ်းလႄႈ ႁဝ်းတႄႉ မၢင်မဵဝ်းၵေႃႈ ႁဝ်းတေလႆႈလၢတ်ႈသိုဝ်ႈၼေႃႈ တိုဝ်းတၢင်ႇတီႈတၢင်ႇတၢင်း ပၼ်ႁႃမၢင်တီႈမၢင်တၢင်းၼႆႉ ၸွင်ႇမိူၼ်ႁဝ်း ၵဵဝ်ႇၵပ်းလွင်ႈ ၵၢၼ်ယူႇၵၢၼ်သဝ်းၵေႃႈလီ ၵၢၼ်ႁဵၼ်းၵေႃႈလီၼေႃႈ ၸွင်ႇမိူၼ်ၵၼ်တႄႉၵေႃႈဢမ်ႇႁူႉ ႁဝ်းလႄႈ မၼ်းပဵၼ်တၵႃႇႁဝ်းလႄႈ ၵဵဝ်ႇလူၺ်ႈၵၢၼ်ႁဵၼ်းၼႆႉ ႁဝ်းႁၼ်ထိုင်ၸိူင်ႉၼႆ ၼႆလႄႈ ႁဝ်းမီးသုၼ်ႇဝႃႈ သုၼ်ႇလၢတ်ႈ သုၼ်ႇလၢတ်ႈသိုဝ်ႈၵၼ်ၼႃႇ ဝႃႈသိုဝ်ႈသိုဝ်ႈ ႁဝ်းၶိုၼ်းလၢတ်ႈထိုင်ႁိူၼ်းၵေႃႈ ဢမ်ႇမီးသုၼ်ႇၸႂ်လမ်ႁဝ်း တေလႆႈပဵၼ်ၸိူင်ႉၼၼ်။ တၢင်ႇတီႈၵေႃႈ ပေႃးပဵၼ်သြႃႇတၵႃႇၵၼ်ၼႆ ပေႃးဝႃႈမုၼ်ၸဝ်ႈမၼ်းၼေႃႈ ပေႃးမႅၼ်ႈဝႃႈၼႆ ၵေႃႈတႄႉၵေႃႈ မီးသုၼ်ႇၽိတ်းၶိုၼ်းမုၼ်ၸဝ်ႈ မၼ်းၵေႃႈဢမ်ႇလီၼၼ်ႉၼႃႇၼႃႇ။ မုၼ်ၸဝ်ႈၼႆႉ မၼ်းၵေႃႈမိူၼ်ၼင်ႇဢုတ်ႇဢႃႈ ၼေႃႈ ပေႃးမႅၼ်ႈဢႃႈ ပေႃးမၼ်းယူႇမႅၼ်ႈဢႃႈ ဝႃႈၸိုင် ပေႃးမၼ်းႁဵတ်းလူၼ်ႉႁဵတ်းလိူဝ်ၼေႃႈ ပေႃးၸိူင်ႉၼၼ် ႁဝ်းၵေႃႈၽိတ်းၵေႃႈ မိူၼ်ၼင်ႇႁဝ်းဢဝ်ၶႆႇၵႆႇ ႁဝ်းၵေႃႈဝိုတ်ႉသႂ်ႇ ၵေႃႈဝိုတ်ႉသႂ်ႇဢုတ်ႇ ၶႆႇၵႆႇတႅၵ်ႇ ဢုတ်ႇမႃးတဵင်ၵေႃႈ ၶႆႇၵႆႇယင်းတႅၵ်ႇၵႄႈ တီႈလႂ်ၵေႃႈ ဝႃႈၼၼ်ၼေႃႈ ၸဝ်ႈတႄႉၵေႃႈ ဢမ်ႇလူဝ်ႇၽိတ်း ၵူၺ်းၵႃႈ ပေႃးလူၼ်ႉလိူဝ်ၼႃႇ ပေႃးဢမ်ႇၸႂ်ႈၸွမ်းပိူင်မုၼ်ၸဝ်ႈၼၼ်ႉၵေႃႈ ႁဝ်းၵေႃႈဢမ်ႇႁူႉ ၵူၺ်းမၢင်ၸိူဝ်းမၢင်မဵဝ်းၼႆႉ ပေႃးဢမ်ႇႁူႉလီလီ ၵေႃႈတႄႉၵေႃႈ ယႃႇပေထတ်းသၢင်ဢဝ် တၢင်းႁၼ်ထိုင်ႁဝ်းၵူၺ်းၼေႃႈ။ ၼႆႉၵေႃႈ မၼ်းပဵၼ် 3 ပီတဵမ်ႁဝ်းၸဝ်ႈၼႆလႄႈ ၶႂ်ႈလၢတ်ႈလွင်ႈၵၢၼ်ႁဵၼ်းၵူၺ်းၼင်ႇၵဝ်ႇ။ ဢဓိၵၼႆႉၵေႃႈဝႃႈ လူဝ်ႇလႆႈမီးၵၢၼ်ႁဵၼ်းလီလီ ပပ်ႉလိၵ်ႈၵေႃႈလူဝ်ႇမီးၼမ်ၼမ် ၵၢၼ်လိၵ်ႈၵၢၼ်လၢႆးၵေႃႈ ယႃႇပေထိူင်းၼႃႇ။ ပေႃးဝႃႈ မၼ်းၸဝ်ႈဝႃႈ သွၼ်ၵေႃႈသွၼ်ၼႆ မၼ်းၵေႃႈၵဵပ်း 10,000 ၵေႃႈလူဝ်ႇ 10,000 ၼႆ 20,000 ၵေႃႈ 20,000 ၼႆ ပေႃးသိုၵ်းၵဵပ်းမႃး ၵေႃႈလႆႈသႂ်ႇလူး။ သိုၵ်းလႅင်ၵဵပ်းၵေႃႈလူဝ်ႇလႆႈသႂ်ႇဢႃႈ။ ဝႃႈလႆႈၼႃႇ သိုၵ်းၶဵဝ်ၵဵပ်းၵေႃႈလႆႈသႂ်ႇ သိုၵ်းလႅင်ၵဵပ်းၵေႃႈလႆႈသႂ်ႇ သိုၵ်းလႅင်ၵဵပ်း တေၵဵပ်းၵႂႃႇႁႃႉဢႃႈ။ တီႈၵေႃႈလဵင်ႉလုၵ်ႈလဵင်ႉမေးၵေႃႈမီး တီႈၵေႃႈတေႃႇၵႂႃႇလွင်းၵေႃႈ ပဵၼ်ယူႇ တီႈၵေႃႈၵိၼ်ၸေးၵိၼ်ယူႇ ၸိူင်ႉၼႆၵေႃႈ ယူႇၵေႃႈ ၸိူင်ႉဢၼ်ၼႆႉ ႁဝ်းတီႈၵေႃႈ ပေႃးသူင်တၢၼ်ႇၼၼ်ႉၵေႃႈ ဢၼ်လွင်ႈဢၼ်တီႈၵေႃႈ ႁဵတ်းလူၼ်ႉႁဵတ်းလိူဝ်လဵၼ်ႈၼႃႇ ၸိူင်ႉၼၼ်။ ဝႃႈသိုဝ်ႈသိုဝ်ႈ မီးမႃးၵေႃႈ ၶႂ်ႈလႆႈဢဝ်ၸႂ်ၶိုၼ်း လွင်ႈၵၢၼ်လွင်ႈၵျွင်း လွင်ႈၵၢၼ်ႁဵၼ်း ၸိူင်ႉၼႆတိၵ်းတိၵ်းဢႃႈ ဝူၼ်ႉၸိူင်ႉၼႆတိၵ်းတိၵ်း။ မိူဝ်ႈယူႇၼႆႉ မိူဝ်ႈၵိၼ်ၶဝ်ႈပိူၼ်ႈၵေႃႈ ၶႂ်ႈလႆႈပဵၼ်ၸႂ်ပိူၼ်ႈ ႁဵတ်းၵၢၼ်ပိူၼ်ႈတိၵ်းတိၵ်းဢႃႈ ၼေႃႈ။ ပေႃးၵေႃႈယူႇတၢင်းတၢင်ႇတီႈတၢင်ႇတၢင်းၵေႃႈ ၶႂ်ႈလႆႈဝူၼ်ႉထႅင်ႈ ၵျေးၸူးၵၢၼ်ပုၼ်ႈၽွၼ်း ထႅင်ႈတၢင်ႇတီႈတၢင်ႇတၢင်းၼႆႉ ႁဝ်းယူႇၼႆႉၵေႃႈ ၶႂ်ႈလႆႈဝူၼ်ႉၵႃႈၼႆႉဢႃႈ ၶႂ်ႈလႆႈဝူၼ်ႉၵႃႈၼႆႉ ၶႂ်ႈလႆႈႁဵတ်းၵႃႈတႃႇၵႃႈၼႆႉဢေႈ လႆႈယုမ်ႇႁူဝ်ပၢၵ်ႇတဵမ်ဢေႈ ယုမ်ႇႁူဝ်ပၢၵ်ႇတဵမ် တေလိင်ႉတေလႅၼ်ၵၼ်ၼၼ်ႉလႄႈ ၼႆႉ ယႃႇပေႁူဝ်ၸႂ်ၽႅၼ်သုင်ဝႃႈ ပဵၼ်ၵူၼ်းၼိုင်ႈၵိၼ်ၶဝ်ႈႁဝ်း ၶႂ်ႈဝႃႈႁင်ဝႃႈ ၶႂ်ႈၶတ်းၸိုဝ်ႈၶတ်းၼႆလႄႈ လွင်ႈၵိၼ်ၶဝ်ႈၵိၼ်ၼမ်ႉၵေႃႈလႆႈ ယူႇၵႃႈလႂ်ၵေႃႈ ဢိုမ်ၵေႃႈလူး ၵေႃႈႁဵတ်းၶႅၵ်ႇမၼ်းၵေႃႈလႆႈ ယႃႇပေဢဝ်လွင်ႈၼၼ်ႉႁႂ်ႈပိူၼ်ႈဝႃႈၵၼ် ၶႂ်ႈဝႃႈၼႆ ပေႃးဝႃႈမုၼ်ၸဝ်ႈမၼ်းမဵတ်ႉတႃႇ ၼႆၵေႃႈ တၵႃႇၵေႃႈ လူဝ်ႇၸေႇတၼႃႇၶိုၼ်းၵူၺ်း၊ လူဝ်ႇလူႇၵေႃႈလူႇၵူၺ်း၊ ႁဝ်းၵေႃႈ လူဝ်ႇယူႇၵေႃႈယူႇၵူၺ်း၊ ႁဝ်းၵေႃႈႁဵတ်းၵႂႃႇၵူၺ်း၊ လႆႈယုမ်ႇၵူၺ်း၊ လႆႈယုမ်ႇမၼ်းၵူၺ်း၊ ႁဝ်းၵေႃႈ ယုမ်ႇတၵႃႇၵူၺ်း။ ဝႃႈမၢင်ၵေႃႉ ယႃႇပေၼူၵ်ႇပေတိုဝ်ႉၼႃႇ၊ ႁႂ်ႈပႆႇလူၼ်ႉပႆႇလိူဝ်ၼႃႇ။ ဢဝ်သိုဝ်ႈသိုဝ်ႈ ပေႃးၶၢဝ်ၼႆႉ မၼ်းၼႆႉ ယွမ်းၸွမ်းမုၼ်ၸဝ်ႈၵေႃႈ ႁႂ်ႈပႆႇသႅၼ်ႇၸိူဝ်းလိူဝ်။ လူတ်ႉၵေႃႈ ယႃႇပေႁေႃႈႁႅင်းဢႃႈ၊ ႁေႃႈပႃႇပႃႇပႃႇ ၸိူင်ႉၼၼ်လႄႈ လႆႈပွၵ်ႈၵေႃႈ လၢႆၸိူင်ႉ ႁေႃႈမႃးတၢင်ႇလမ်း ႁေႃႈမႃးၵႃႈၶႅမ်ႉၶႅမ်ႉ ႁဵတ်းၼၼ်ၼႃႇ။ ပေႃးၶႂ်ႈလူတ်ႇလႆႈယၢဝ်းၵေႃႈ လူတ်ႇတၢင်းၼွၵ်ႈ လူတ်ႇတီႈႁိူၼ်း လူတ်ႇပဵၼ် 10 လႅမ်ႈၵေႃႈ ပဵၼ်သင်၊ ပေႃးႁဝ်းမိူဝ်းၵႃႈႁိူၼ်းတႄႉၵေႃႈ ၽႂ်ၶႂ်ႈလူတ်ႇလူတ်ႇယဝ်ႉ ႁဝ်းဢမ်ႇၸၢင်ႈဝႃႈလူး။ ၵေႃႈတီႈပိူၼ်ႈတႄႉ ပေႃးမႃးတီႈႁဝ်း ၼၼ်ႉ မၢင်မဵဝ်း ၵူၺ်းၵႃႈ ပေႃးၶႅၵ်ႇတႄႉ ဢမ်ႇသႅင်ႇ၊ ပေႃးၶႅၵ်ႇမုၼ်ၸဝ်ႈၸိူဝ်းၼၼ်ႉၼႆႉၵေႃႈ ဢမ်ႇမီးပၼ်ႁႃ ႁဝ်းၵေႃႈၶၢမ်ႇလႆႈၼႆၵေႃႈ ပေႃးပဵၼ်ၵူၼ်းႁိူၼ်းတႄႉ ပူႇၵေႃႈလီ ၼေႃႈ ႁဵတ်းယႃၵေႃႈလီ ပေႃးမုၼ်ၸဝ်ႈမီးၼႆ ပႆႇႁဵတ်း၊ ပေႃးမုၼ်ၸဝ်ႈမီးၼႆ တႄႉၵေႃႈ ဢမ်ႇႁူႉၼၼ်ႉလႄႈ၊ ပေႃးဝႃႈ လူမ်းတေထွင်ႇၵႂႃႇတၢင်းၽႂ်ၼႆ တႄႉၵေႃႈ ဢမ်ႇမီးပၼ်ႁႃ။ ဢၼ်ၼႆႉ မၼ်းၵေႃႈ ပေႃးဢမ်ႇၵျိူၵ်ႈၼႆၵေႃႈ ပေႃးမုၼ်ၸဝ်ႈဢမ်ႇၵျိူၵ်ႈၵေႃႈ ယႃႇပေႁဵတ်းဢႃႈ။ ပေႃးမုၼ်ၸဝ်ႈၵျိူၵ်ႈၼႆၵေႃႈ ပေႃးၵျိူၵ်ႈၸွမ်းၵၼ် လူႇၸွမ်းၵၼ်ၼႆၵေႃႈ မဵဝ်းၼႃႇ၊ မဵဝ်း ပေႃးႁဝ်းႁဵတ်း ပေႃးလႆႈတေပဵၼ်လွင်ႈႁၢင်ႈၸႃႉ လႆႈတေ ၶိုၵ်ႉပိူၼ်ႈၼႆၵေႃႈ ႁဝ်းလူဝ်ႇႁူႉၼၼ်ႉၼႃႇ။ ပိူၼ်ႈဝႃႈ လူဝ်ႇဢွင်ႇ 10 တၼ်း လူဝ်ႇႁူႉတီႈႁူႉတၢင်းၼႆၼႃႇ။ သေတၢင်းဢွင်ႇၽူႈဢမ်ႇလူဝ်ႇ လႆႈတီႈၽူႈဝႆႈလူႇလႄႈ။ ဢေႃႈ ၵၢၼ်လူႇၵၢၼ်တၢၼ်းၼႆႉ မီးတီႈဝႃႈ ၵၢၼ်ဝၢၼ်ႈၵၢၼ်ၼႃး မၢင်မဵဝ်း ဢၼ် ၼေႃႈ ဢၼ်လူႇဢၼ်ႁၢမ်းၸိူဝ်းၼၼ်ႉၵေႃႈ ပေႃးမုၼ်ၸဝ်ႈတၵ်ႉ ယႃႇပေၸႂ်လမ် ယႃႇပေဝႃႈၶိုၼ်း။ မၢင်ပွၵ်ႈလႂ် ပေႃးမုၼ်ၸဝ်ႈတႅပ်းတတ်းၼႆၵေႃႈ ယႃႇပေၶိုၼ်းၶိုၼ်ႈ ၸိူင်ႉၼၼ်။ ပေႃးၵုမ်ႇၶိုၼ်ႈၶိုၼ်ႈၶိုၼ်ႈၸိူင်ႉၼႆ ပၢင်းဝႆႉမုၼ်ၸဝ်ႈ တေတၢႆႁင်ဢႃႈ။ ပၢင်းတႃႇဝႆႉမဵဝ်းလဵဝ် ပၢင်းဝႆႉၽြႃးဢႃႈ ၼေႃႈ။ ပေႃးတႃႇဝႆႉမဵဝ်းလဵဝ် တႃႇဢဝ်သိၼ်မဵဝ်းလဵဝ်လႄႈ ၽႂ်ၵေႃႈပၼ်လႆႈဢႃႈ ၼေႃႈ။ တၵႃႇ လွင်ႈလူႇလွင်ႈတၢၼ်းၼႆႉၵေႃႈ သႃႇထု သႃႇထု သႃႇထု။ ဢမ်ႇသုၼ်ႇသဵင် ဢမ်ႇၸူမ်းၸူမ်းတႅင်ႇ ၼေႃႈ ၸဵမ်ၶူဝ်းၸႂ်ႉၶူဝ်းတိုဝ်း တီႈယူႇတီႈသဝ်း ဢူဝ်ႈ မီးတီႈဝႃႈ လွင်ႈၵိၼ်လွင်ႈယႅမ်ႉၵေႃႈ ၵူၺ်းၵႃႈ ၵူၼ်းမၢင်ၵေႃႉ ၵၢၼ်မၢင်မဵဝ်းၼၼ်ႉတႄႉၵေႃႈ ႁႂ်ႈပွင်ႇၸႂ် ၼေႃႈ။ မုၼ်ၸဝ်ႈၼႃႇ မၼ်းမိူၼ်ၵၼ်ၵူၺ်း ပႃးလႄႈပႃး ပေႃးမၢင်ပႃးၶႅင်ႁဵတ်းၼႆ မၢင်ပႃးဢူၼ်ႈႁဵတ်းၼႆ တေမီး ၼေႃႈ။ ႁဝ်းၵေႃႈတေၵႂႃႇလႅင်းလၢႆလႅင်းၼၼ်ႉလႄႈ ႁႂ်ႈမိူၼ်ၵၼ်ပႃး တင်းပႃးၼၼ်ႉ ႁႂ်ႈမိူၼ်ၵၼ်တင်းပႃးၼၼ်ႉ ဢမ်ႇလႆႈ။ ၵေႃႈမဵဝ်းမဵဝ်းၵူၺ်း ၼႃႈတႃၵေႃႈတိုၼ်းမိူၼ် ႁိမ်းႁွမ်းဢၼ်ယႂ်ႇမၼ်းၵေႃႈမိူၼ်ၵၼ် ႁိမ်းၵေႃႈမိူၼ်ၵၼ်မႃး မၼ်းတေမိူၼ်ၵၼ် ယႃႇပေဢဝ်တႅၵ်ႈၵၼ်။ ႁႃႉ ၼူၵ်ႉၵေႃႈၼူၵ်ႉ ၼူၵေႃႈၼူ ပႃၵေႃႈပႃ လိင်းၵေႃႈလိင်း မၼ်းၶႅၼ်ႇမိူၼ်ၵၼ် မၼ်းၶႅၼ်ႇမိူၼ်ၵၼ်။ ၶႂ်ႈပွင်ႇၸႂ် ႁဝ်းၵေႃႈသႃႇထုၸွမ်း ဢၼ်လူၵၼ်တၢၼ်း မႃးတေႃႇထိုင်ဝၼ်းမိူဝ်ႈၼႆႉ တဵမ် 3 ပီ ၵိၼ်ၼမ်ႉဢၼ်ၼႆႉမႃး ၵိၼ်ၶဝ်ႈၵိၼ်သွမ်းတီႈဝၢၼ်ႈမႃး ၼုင်ႈဝၢႆႇသင်ႇၵၢၼ်း ဢၼ်ၵူၼ်းတီႈဝၢၼ်ႈလူႇ ယူႇတီႈၵၢၼ်တီႈၵျွင်း ဢၼ်ၵူၼ်းဝၢၼ်ႈလူႇဝႆႉ ၵျေးၸူးယႂ်ႇဢေႃႈ။ ယူႇတီႈၼႆႈႁေ ၵျေးၸူးဢၼ်မီးမႃး 3 ပီ ၼေႃႈ ၼပ်ႉဢၼ်ပေႃးဢမ်ႇလႆႈ ပေႃးဝႃႈၶဝ်ၵေႃႈဝႃႈ ဢၼ်ပေႃးဢမ်ႇလႆႈၼႆၵေႃႈ မဵတ်ႉတႃႇၼႆႉတႄႉ လူဝ်ႇလႆႈသူင်ႇတင်းဝၼ်းတင်းဝၼ်း လႆႈသူင်ႇတင်းဝၼ်းတင်းဝၼ်း ၸိူင်ႉၼႆၵႃႈ မၼ်းၼႆႉတေပေႉၵၼ်လႆႈၼႃႇ။ ၵျေးၸူးၵေႃႈယႂ်ႇတႄႉၶႃႈ ပိူၼ်ႈဝႃႈ ၶဝ်ႈၸွင်ႇၵေႃႈ ၵျေးၸူးဢႃႈ ၼမ်ႉၵွၵ်းၵေႃႈ ၵျေးၸူးဢႃႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးဝႃႈလႆႈၽိတ်းလႆႈပိူင်ႈလႆႈမီး ၼႂ်းၵူၼ်းထဝ်ႈ ၼႂ်းၵူၼ်းမၢင်ၵေႃႉ ၵူၼ်းဢၼ်တၢင်းႁူႉယႂ်ႇႁဝ်းသေၶႃႈ တၢင်းၵျၢင်ႉၵမ်လီႁဝ်းမီးၼႆၵေႃႈ ႁႂ်ႈပူတ်းဝၢင်းၶႂၢင်းပၼ်။ ဢၼ်တၵႃႇမီးၼႂ်းႁဝ်း သင်ဝႃႈမီးၼႆၵေႃႈ ပွႆႇဝၢင်းပၼ် ၵူႈၸိူဝ်ႉၵူႈလွင်ႈယဝ်ႉ။ မုၼ်ၸဝ်ႈဝႃႈၸိူင်ႉႁိုဝ်ၵေႃႈ ႁႂ်ႈထွမ်ႇဢဝ် ႁဵတ်းၵႂႃႇၸွမ်း ထွမ်ႇၵႂၢမ်းမုၼ်ၸဝ်ႈ လႆႈၶိုၼ်ႈမိူင်းၽီ ဝၼ်းၼၼ်ႉၼႃႇ သြႃႇတႃႇသဵင်လၢတ်ႈၼေႃႈ။ မုၼ်ၸဝ်ႈတႄႉၵေႃႈ မၼ်းတေဢွၼ်ႁၢႆႉၵဝ်သေ ဢၼ်ၼႆႉ တေလူဝ်ႇလႆႈယုမ်ႇဝႆႉ။ ၵျေးၸူးၵေႃႈယႂ်ႇမိူၼ်ၵၼ် ၵျေးၸူးၵေႃႈမီးၼိူဝ်မိူၼ်ၵၼ် ၼေႃႈ။ ဢၼ်သင်ႇဢၼ်သွၼ်ၵေႃႈ ၼေႃႈ ပေႃးပဵၼ်မုၼ်ၸဝ်ႈလၢတ်ႈတႄႉၵေႃႈ ဢဝ်လႆႈဢဝ်။ မၢင်ပွၵ်ႈလႂ် ပေႃးပူႇၵၢင်ႉလၢတ်ႈၵေႃႈ ပူႇၵၢင်ႉၵေႃႈ မိူၼ်တင်းမုၼ်ၸဝ်ႈ ပူႇၵၢင်ႉလၢတ်ႈၵေႃႈလႆႈဢဝ်။ ပေႃးဢမ်ႇၸႂ်ႈၸိူင်ႉၼၼ် ပူႇၵၢင်ႉၵေႃႈလၢတ်ႈလႆႈ မုၼ်ၸဝ်ႈဢမ်ႇလႆႈလၢတ်ႈ သမ်ႉၵႂႃႇၶတ်း သမ်ႉၵႂႃႇႁဵတ်းၼႆ မိူဝ်ႈလိုၼ်းမၼ်းလၢတ်ႈၵၼ်ယၢပ်ႇ ယွၼ်ႉၵေႃႉႁေ တင်းၸုမ်းၵေႃႈ ၸင်ႇသုၵ်ႉသၵ်ႉၵၼ် ႁႂ်ႈလႆႈ တၵႃႇၶဝ် ၼေႃႈ ႁႂ်ႈလၵ်းလႅမ်ႁႂ်ႈၼႆႉ ထွမ်ႇသူပ်းဢဝ်ၵႂၢမ်းႁႂ်ႈၼႆႉ ႁႂ်ႈလႆႈၵၢမ်ႇလီလိူဝ်ၼႆႉ ႁႂ်ႈယဵၼ်ႇငႄႈ ႁႂ်ႈႁူႉၶေႃႈႁူႉၵႂၢမ်းၼမ်လိူဝ်ၼႆႉ ၼေႃႈ ႁႂ်ႈၶိုၼ်ႈယႂ်ႇၶိုၼ်ႈသၢင်ႈၶိုၼ်ႈသုင်လိူဝ်ၼႆႉ။ ႁႂ်ႈလႆႈၵိၼ်လိူင်ႇ လူလိူင်ႇ ၸႂ်ႉလိူင်ႇလိူဝ်ၼႆႉ၊ ႁႂ်ႈမၢၵ်ႈမီးလီပဵၼ်လိူဝ်ၼႆႉ၊ ႁႂ်ႈၵတ်းယဵၼ်လိူဝ်ၼႆႉ၊ ႁႂ်ႈယူႇလီလိူဝ်ၼႆႉ၊ ႁႂ်ႈၶိုၵ်ႉႁႂ်ႈၶႅမ်ႉလိူဝ်ၼႆႉသေၵမ်း။ ၸဵမ်လုၵ်ႈဢွၼ်ႇ ၸဵမ်ၵူၼ်းထဝ်ႈ ၸဵမ်ၵူၼ်းမီးတီႈၵႆ တီႈမိူင်းထႆး ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၵူၼ်း ၵျေးၸူးယႂ်ႇၼႃႇလႄႈ ယူႇတီႈၼႆႈၵေႃႈ မဵတ်ႉတႃႇပၼ် ႁႂ်ႈလွတ်ႈၽေးလွတ်ႈၶဵၼ် လႆႈၵတ်းလႆႈယဵၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇၵၼ် ၵူႈၵေႃႉၵူႈၵူၼ်းသေၵမ်း။ ႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းလေႃးၵၼႂ်းထမ်ႇမသေၵမ်း။ ႁႂ်ႈလႆႈဢႃႇယုယိုၼ်းယၢဝ်း ထိုင် 120 သေၵမ်း။ ဢႃႇယုၵေႃႈယိုၼ်းယၢဝ်း ယူႇၵေႃႈယူႇလီ မၢၵ်ႈမီးသေၵမ်း။